မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ တေမႃးႁဵတ်းၵိၼ် ၶဝ်ႈၶူဝ်ႈၵုင်ႈၼႆႉၶႃႈၼေႃႈ၊ ၶဝ်ႈၽတ်းၵုင်ႈၵိၼ်ၵၼ်ၶႃႈ။ ဢေႃႈၶႃႈ ႁဝ်းၵေႃႈတေမႃးတူၺ်း ၶိူင်ႈဢၼ်ႁဝ်းႁႅၼ်းဝႆႉၵွၼ်ႇၼႆႉၶႃႈၼေႃႈ။ ၵေႃႈတေမီး ဢၼ်ၼႆႉၵေႃႈတေပဵၼ်ႁွမ်ယႂ်ႇၼႆႉၶႃႈၼေႃႈ၊ ထႆးၶဝ်ၵေႃႈတေဝႃႈႁွမ်ယႂ်ႇ ယဝ်ႉၵေႃႈ ၶႆႇၵႆႇၼႆႉၶႃႈၼေႃႈ၊ ႁဝ်းၵေႃႈသွႆးဝႆႉၸိူင်ႉၼႆၶႃႈ။ ယဝ်ႉၵေႃႈ ဢၼ်ၼႆႉသမ်ႉတေပဵၼ် ၽၵ်းမီႇၽိူၵ်ႇၼႆႉၶႃႈၼေႃႈ၊ ႁဝ်းၵေႃႈၽၵ်းဝႆႉၸိူင်ႉၼႆၶႃႈ။ ဢၼ်ၼႆႉသမ်ႉတေပဵၼ် ၽၵ်းမီႇ ဝႂ်ၽၵ်းမီႇၼႆႉၶႃႈၼေႃႈ၊ သွႆးဝႆႉၸိူင်ႉၼႆၶႃႈ။ ယဝ်ႉၵေႃႈတေမီးၶဝ်ႈၼႆႉၶႃႈၼေႃႈ၊ ၶဝ်ႈဢၼ်ႁဝ်းႁုင်ဝႆႉၶႃႈၼေႃႈ။ ၼႆႉသမ်ႉတေပဵၼ်ၵုင်ႈၼႆႉၶႃႈ၊ ႁဝ်းၵေႃႈပွၵ်ႇပိူၵ်ႇမၼ်းဝႆႉၼႆႉၶႃႈၼေႃႈ၊ ယဝ်ႉၵေႃႈၽႃႇၵွင်ႈလင်မၼ်းဝႆႉၼႆႉၶႃႈ။ ၵမ်းၼႆႉႁဝ်းၵေႃႈတေမႃးၶူဝ်ႈၵၼ်ၶႃႈ။ ယဝ်ႉၵေႃႈတင်ႈၼမ်ႉမၼ်းၶႃႈ။ ယဝ်ႉၵေႃႈၶူဝ်ႈၽၵ်းမီႇၵွၼ်ႇၼႆႉၶႃႈၼေႃႈ။ ပေႃးဝႃႈၽၵ်းမီႇလိူင် ၽၵ်းမီႇဢၼ်ႁဝ်းၶူဝ်ႈဝႆႉလိူင်မႃးဢိတ်းၼိုင်ႈၵေႃႈ ႁဝ်းၵေႃႈတေသႂ်ႇၵုင်ႈၶႃႈၼေႃႈ။ ယဝ်ႉၵေႃႈ ဢဝ်ၶႆႇတွၵ်ႇသႂ်ႇၼႆႉၶႃႈၼေႃႈ၊ တွၵ်ႇၶႆႇသႂ်ႇၶႃႈ။ ယဝ်ႉၵေႃႈ သႂ်ႇၽၵ်းမီႇလႅင်ၶႃႈ။ ယဝ်ႉၵေႃႈ သႂ်ႇၶဝ်ႈၶႃႈ။ ၶဝ်ႈၼႆႉၵေႃႈ ႁဝ်းၵေႃႈတေၸႂ်ႉၶဝ်ႈဢၼ်ၶႅင်မၼ်းဢိတ်းၼိုင်ႈၼႆၶႃႈၼေႃႈ။ ပေႃးဝႃႈႁဝ်းၶူဝ်ႈဢွၵ်ႇမႃး မၼ်းၵေႃႈတေလႆႈ မဵတ်ႉမၼ်းႁၢင်ႈလီၼႆၶႃႈ။ ယဝ်ႉၵေႃႈ မၼ်းတေဢမ်ႇၸပ်းၵၼ်ၼႆၶႃႈ။ ၵမ်းၼႆႉၵေႃႈ တေသႂ်ႇသွတ်ႉၼႆၶႃႈၼေႃႈ၊ သွတ်ႉပႃၶဵဝ်ၶႃႈ။ ယဝ်ႉၵေႃႈ သႂ်ႇၵိူဝ်ဝၢၼ်ဢိတ်းၼိုင်ႈၶႃႈ။ သႂ်ႇၽွင်ၼိူဝ်ႉၵႆႇၶႃႈ။ သႂ်ႇၼမ်ႉပႃဢိတ်းၼိုင်ႈၶႃႈ။ ၵမ်းၼႆႉၵေႃႈ ၶူၼ်းႁႂ်ႈမၼ်းၶဝ်ႈၵၼ်ၼႆၶႃႈၼေႃႈ။ ၵမ်းၼႆႉၵေႃႈ ႁဝ်းၵေႃႈတေသႂ်ႇၽၵ်း ဝႂ်ၽၵ်းမီႇ ဢၼ်ႁဝ်းသွႆးဝႆႉၼႆႉၶႃႈၼေႃႈ။ ယဝ်ႉၵေႃႈ ၵူၼ်းႁႂ်ႈမၼ်းၶဝ်ႈၵၼ် ယဝ်ႉၵေႃႈ ပိၵ်ႉၾႆးလႆႈယဝ်ႉၼႆၶႃႈ။ ပိၵ်ႉၾႆးလႆႈယဝ်ႉၶႃႈ။